သူၶႃႈ သင်ၸိူဝ်ႉဝႃႈ ႁဝ်းၶႂ်ႈတၢဝ်းလူတ်ႇၾွၼ်ႉတႆး ဢမ်ႇၼၼ်ၵေႃႈ သၢင်ႈပရူဝ်ႇၵရႅမ်ႇ တီႈၼႂ်းၶွမ်းႁဝ်းၼႆ တေလႆႈႁဵတ်းၸိူင်ႉႁိုဝ်ၶႃႈၼေႃႈ။ ႁဝ်းၶႃႈမႃးႁဵၼ်းႁူႉၸွမ်းၵၼ်ၶႃႈၼေႃႈ။ ဢွၼ်တၢင်းသုတ်းၼႆႉ တႅမ်ႈၶဝ်ႈတီႈၼႂ်း လွၵ်းသျၢတ်ႉၼႆႉဝႃႈ တႆးလူတ်ႇၼႆၶႃႈၼေႃႈ၊ တႆးလူတ်ႇၼႆၶႃႈၼႃႇ။ တေဢွၵ်ႇမႃးၸိူင်ႉၼႆ thailod.com ၼႆၶႃႈၼေႃႈ။ ၶႃႈ ၼႃႈတႃမၼ်းတေပဵၼ်ၸိူင်ႉၼႆၶႃႈၼေႃႈ။ ၼႂ်းၼႆႉၼႆႉ ႁဝ်းၶႃႈၸၢင်ႈဢဝ် လႆႈလၢႆလၢႆမဵဝ်းၶႃႈၼေႃႈ၊ ပရူဝ်ႇၵရႅမ်ႇတီႈႁဝ်းၶႃႈၶႂ်ႈသၢင်ႈၼႂ်းၶွမ်းႁဝ်းၶႃႈၼေႃႈ။ ႁဝ်းၶႃႈတေမႃး ၼႂ်းၼႆႉၵေႃႈ မၼ်းတေမီးၾွၼ်ႉတႆးၶႃႈၼေႃႈ၊ မၼ်းတေမီးမိူၼ်ၸိူင်ႉၼင်ႇ ပၢင်လူင် ၸေႃႇၵျီႇ ယုင်းၶဵဝ် ၸိူင်ႉၼႆၶႃႈၼေႃႈ၊ ဢေႇယိင်း ပီႇသျၢၼ်း ပီႇပီႇ ၶႃႈၼေႃႈ၊ ဝႅပ်ႉဝၼ်း ၸိူင်ႉၼႆၶႃႈၼေႃႈ၊ ၶမ်းၸိင်ႇ ၼမ်ႉတဵင်း ၼႆၶႃႈၼေႃႈ။ မၼ်းတေမီးလၢႆလၢႆဢၼ်ၶႃႈၼႃႇ။ ၶႃႈတေဢဝ်ပၢင်လူင်ဢၼ်ၼိုင်ႈၶႃႈၼေႃႈ၊ ပၢင်လူင် ဢၼ်ၼႆႉပဵၼ်ၾွၼ်ႉမၼ်းၶႃႈၼႃႇ၊ ပဵၼ်ၾွၼ်ႉ ဢေႇယိင်း ယဝ်ႉၵေႃႈ သျၢၼ်း ပီႇပီႇ ၶႃႈၼေႃႈ။ ၶႃႈတေဢဝ်သၢမ်ဢၼ်။ ယဝ်ႉၵေႃႈ တၢင်းတႂ်ႈၼၼ်ႉ တေပဵၼ်လွၵ်းမိုဝ်းမၼ်းၶႃႈၼေႃႈ၊ ပဵၼ်လွၵ်းမိုဝ်း တႃႇၶႃႈတေတဵၵ်း တႃႇၶႃႈတေသၢင်ႈ ၸွမ်းပရူဝ်ႇၵရႅမ်ႇမၼ်းၶႃႈၼႃႇ။ ၶႃႈတေဢဝ်ပၢင်လူင်ၶႃႈၼေႃႈ၊ ႁဝ်းၶႃႈတဵၵ်းၵႂႃႇတီႈၼႆႈၼိုင်ႈၵမ်း။ ၼၼ်ႉၼႆႉၵေႃႈ မၼ်းတေပၼ်ႁဝ်းၶႃႈ တီႈၼႆႈၶႃႈၼေႃႈ၊ မၼ်းတေ ၼႃႈမၼ်းတေဢွၵ်ႇမႃးၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈတေ ပေႃးတဵၵ်းတၢင်းၼိူဝ်ၼႆႉ တွၼ်ႈတႃႇတၢဝ်းလူတ်ႇၶႅပ်းႁၢင်ႈမၼ်းမႃးၶႃႈၼႃႇ။ တၢင်းတႂ်ႈၼႆႉၼႆႉ တွၼ်ႈတႃႇတၢဝ်းလူတ်ႇပရူဝ်ႇၵရႅမ်ႇၶႃႈၼေႃႈ၊ ၼႆႉတၢဝ်းလူတ်ႇပၼ်တီႈပရူဝ်ႇၵရႅမ်ႇၼႆႉၼိုင်ႈၵမ်းၼႆၶႃႈၼေႃႈ။ ၶႃႈ ဝၢႆးသေၼၼ်ႉၵေႃႈ မႃးတဵၵ်းမၼ်းတီႈတၢင်းတႂ်ႈၼႆႉၶႃႈၼေႃႈ၊ ပၢင်လူင်ၶီးပွတ်ႉၼႆႉၶႃႈၼေႃႈ။ ဢူဝ်ႇၶေႇၶႃႈ ၵမ်းၼႆႉၼႆႉ ႁဝ်းၶႃႈမႃးပိုတ်ႇၾၢႆႇပၢင်လူင်ၶႃႈၼေႃႈ၊ ပိုတ်ႇၾၢႆႇ ဝႃႈၼႆ မီးသွင်ၶႃႈၼေႃႈ။ တီႈၼႆႈၼႆႉ တေပဵၼ်ပုင်ႇမၼ်းလႄႈ ဢၼ်ၼၼ်ႉတေပဵၼ်တၢင်းပရူဝ်ႇၵရႅမ်ႇၶႃႈၼေႃႈ။ ယဝ်ႉၵေႃႈ ႁဝ်းတဵၵ်းဝႃႈ ရၼ်း ၼႆၶႃႈၼေႃႈ။ ဢူဝ်ႇၶေႇ တီႈၼႆႈၵေႃႈ ၾိၼိတ်ႉ ၼႆၶႃႈၼေႃႈ၊ ယဝ်ႉၼႆၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ ယဝ်ႉၶႃႈၼေႃႈ။ ပေႃးၸိူင်ႉၼၼ်ၼႆ ႁဝ်းၶႃႈမႃးတူၺ်းတီႈၼႆႈၶႃႈၼေႃႈ။ ဢူဝ်ႇၶေၶႃႈ ၼႆႉပွင်ႇဝႃႈ ပေႃးၶႃႈမႃးတူၺ်းၼႆ မၼ်းတေႁၼ်တီႈၼႆႈၶႃႈၼေႃႈ။ ၼႂ်းပၢင်လူင် တီႈဢၼ်ၶႃႈလူတ်ႇမႃးၼၼ်ႉၼႆႉ တေႁၼ်တီႈၼႆႈၶႃႈၼေႃႈ။ ယဝ်ႉၵေႃႈ သင်ဝႃႈႁဝ်းၶႃႈတႅမ်ႈတူၺ်း တၢင်းလွၵ်းသျၢတ်ႉ တၢင်းတႂ်ႈၼႆႉၶႃႈၼေႃႈ၊ သင်ၸိူဝ်ႉဝႃႈ မၼ်းပႆႇဢွၵ်ႇမႃးၼႆ ဢူဝ်ႇၶေႇ တၢင်းတႂ်ႈၼႆႉၼႆႉ ဢူဝ်ႇၶေႇ ဢွၵ်ႇမႃးယဝ်ႉၶႃႈၼေႃႈ။ သင်မၼ်းပႆႇဢွၵ်ႇမႃးၼႆ သင်ႁဝ်းၶႃႈပႆႇလႆႈ ဢိၼ်ႇသတေႃးၼႆ ႁဝ်းၶႃႈတေလႆႈၵႂႃႇ ဢိၼ်ႇသတေႃး မၼ်းၵမ်းၼိုင်ႈၶႃႈၼေႃႈ။ ႁဝ်းၶႃႈၵႂႃႇ ဢိၼ်ႇသတေႃး မၼ်းၵမ်းၼိုင်ႈၼႆ တီႈႁဝ်းၶႃႈမႃးတၢဝ်းလူတ်ႇမႃးၼၼ်ႉၶႃႈၼေႃႈ။ တီႈၼႆႈၶႃႈတၢဝ်းလူတ်ႇမႃးၶႃႈၼေႃႈ၊ မိူဝ်ႈၶႃႈၼႆႉၼႆႉ ႁဝ်းၶႃႈတဵၵ်းပၼ်ၼိုင်ႈၵမ်းၶႃႈၼေႃႈ၊ မၼ်းတေဝႃႈ ဢိၼ်ႇသတေႃး ၶႃႈၼေႃႈ။ ဢူဝ်ႇၶေႇ ဢိၼ်ႇသတေႃးၼႆႉ ၵေႃႈ ဢိၼ်ႇသတေႃး လဵပ်ႈလွႆႉၶႃႈၼေႃႈ။ ဢိၼ်ႇသတေႃး ဢူဝ်ႇၶေႇ ဢိၼ်ႇသတေႃး ဢူဝ်ႇၶေႇၶႃႈၼေႃႈ။ လၢႆးတႃႇတေသၢင်ႈၾွၼ်ႉတႆးလႄႈ လၢႆးလူင်းပရူဝ်ႇၵရႅမ်ႇၶႃႈၼေႃႈ၊ ယဝ်ႉၵေႃႈ တီႈတၢဝ်းလူတ်ႇပရူဝ်ႇၵရႅမ်ႇၼႆႉၵေႃႈ တေမီးမွၵ်ႈၶႃႈၼႆႉၼိုင်ႈၶႃႈၼေႃႈ။ ၸင်ႇၵွႆႈထူပ်းၵၼ်ၼႂ်းဝီႇတီႇဢူဝ်ႇၼႃႈၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။